ပေႃးဝႃႈ ပၢၼ်ၵေႃႇသၢင်ႈ ဢၼ်ဝႃႈၼၼ်ႉသမ်ႉ ၶဝ်ၶဝ်မီးၶေႃႈၵႂၢမ်းသင်ထိုင် ပီႈၼွင်ႉၼွင်ႉပီႈႁဝ်းၶဝ် သမ်ႉပဵၼ်ၸိူင်ႉၼႆၶႃႈဢေႃႈ။ ပေႃးဝႃႈ ၸၢတ်ႈပၢၼ်ႁဵတ်းၵၢၼ်လၢႆဝၼ်း ပေႃးၵၢၼ်ၼၼ်ႉ တၼ်းသမ်ႇယႃႇ ပိူၼ်ႈလႃႇလဵၼ်ႈႁိုတ်ႉၼႃႇလၢႆ။ မၢင်ပွၵ်ႈမၢင်ထႃႈ ႁဵတ်းၵႂႃႇယဝ်ႉယဝ်ႉ ၶဝ်ၸဝ်ႈမီးယႃႇႁဵတ်းထႅင်ႈမႂ်ႇမႂ်ႇ ထႃႈလႃႇသႂ်ႇႁဝ်း ထၢၼ်ႈပေႃးဢၢႆ။ ပၢႆသမ်ႉၶိုၼ်း ၸႂ်ထုၵ်ႇၸႂ်မီး သမ်ႉၼႆဝႃႈ ႁဝ်းၶၢၼ်ႉဢိူၼ်ႈဢိူဝ်ႈ ဢၢႆငိူဝ်ႈဢၢႆငဝ်း ၵူၼ်းတၢင်ႇတၢဝ်းမဵဝ်း ၸၢတ်ႈတႆးဢွၼ်ႇ ၽၢၼ်ႇမိူင်းၼႆႉ ၽၢၼ်ႇၼႃႈမိူင်း။ မၢင်ဢဝ်ပွၵ်ႈၶႅၼ်းၼႃႇ ၼႂ်းပႃႇလႅတ်ႇၶႅၼ်ႇလိၼ် ၵႅၼ်ႇၸႂ်ၶုၼ်ဝဵတ်ႉတီႈၽဵဝ်ႈ မဵဝ်းလုၵ်ႈၵိၼ်သၢင်ႁဝ်း ႁၢင်ႈပေႃႈဢမ်ႇႁၼ်မိုဝ်းပွင်ႇ ထိုင်